ၸဝ်ႈၽူဝ် ၼႆၵေႃႈ ၸဝ်ႈၽူဝ်ၵေႃႈ ပေႃးဝႃႈမိူင်းလႅင်းမႃးၵေႃႈ ယိပ်းတဝ်ႈလဝ်ႈဢေႇ ၵိၼ်လဝ်ႈတင်းဝၼ်းတင်းဝၼ်း ပေႃးတေႃႇထိုင်ၵၢင်ၶိုၼ်း 12 မူင်း တွင်ႈမႃးႁႃမူၼ်ႉၼွၼ်း ဢၢႆလဝ်ႈၵေႃႈ ဝႃႈသိင်ႇတေဝႃႈႁိုဝ်ၵေႃႈ တေႁိုဝ်ၼႃႇ ၶႂ်ႈယဝ်ႉၵႂႃႇၼေႃႈ။ ႁဝ်းႁၵ်ႉၶဝ်ၼႃႇ ဢဝ်ၶဝ်ၼႃႇ ၵႃႈတေလႆႈၶၢမ်ႇတီႈတီႈ ၶႂ်ႈယဝ်ႉၼင်ႇ ၽူဝ်ပိူၼ်ႈၵေႃႈ ဢမ်ႇၸႂ်ႈၽူဝ်ၼင်ႇ ပဵၼ်ႁိုဝ်ၵေႃႈ ႁဝ်းလူဝ်ႇၵဵပ်းၸီႉၵဵပ်းၸီႉ။ ဢီႈသင်ဢႃႇသူ သူဝႃႈႁႃႉ။ ဢလူဝ်း မီးႁဝ်းၵေႃႉလဵဝ်ၵူၺ်းႁိုဝ် ဝႃႈသူၼွၼ်းလႆႈလႃႇ။ ပီႈသၢႆလိူၼ်ဢိူၺ်း။ ပီႈၶႃႈ ၼႄႇ ပီႈသၢႆလိူၼ်ဢိူၺ်း ထွမ်ႇသူပ်းဢဝ်ၵႂၢမ်းႁဝ်းဢိတ်း။ ပေႃးမိူင်းလႅင်းမႃးၵေႃႈ သူပေႃးယိပ်းတဝ်ႈလဝ်ႈလူင်းဢွၵ်ႇၽႃႈမႃး။ ပေႃးဝႃႈဝၼ်းၶမ်ႈဝၼ်းတူၵ်းၵႂႃႇၼႆၵေႃႈ ဢၢပ်ႇၼမ်ႉယဝ်ႉလၢႆႈၶူဝ်းယဝ်ႉၵေႃႈ ၵႂႃႇႁႃၵိၼ်လဝ်ႈ တေႃႇထိုင် 12 မူင်း ပီႈတွင်ႈမႃးႁိူၼ်း။ ႁဵတ်းသင်ၶႃႈလႃႇ ပီႈသၢႆလိူၼ် ပီႈဢမ်ႇႁၵ်ႉလုၵ်ႈႁၵ်ႉမေးၶႃႈၼႃႇ။ ဢေႃႈ တေဝႃႈၵူၼ်းၵိၼ်လဝ်ႈၼႆႉ ဢမ်ႇႁၵ်ႉလုၵ်ႈႁၵ်ႉမေးၼႆလႄႈ ယွၼ်ႉပိူဝ်ႈႁၵ်ႉလုၵ်ႈႁၵ်ႉမေး ႁဝ်းၸင်ႇၵိၼ်လဝ်ႈၼႃႇ ႁႃႉ။ ၽိတ်းၶႃႈလႃႇ။ ၵူၼ်းၵိၼ်လဝ်ႈၼႆႉလႄႈ မၼ်းဢမ်ႇႁၵ်ႉလုၵ်ႈႁၵ်ႉမေးဢႃႈ၊ မၼ်းမီးတၢင်းႁူႉလႄႈ ၸင်ႇၵိၼ်လဝ်ႈ။ ယွၼ်ႉပိူဝ်ႈႁၵ်ႉလုၵ်ႈႁၵ်ႉမေးဢႃႈ ႁဝ်းၸင်ႇၵိၼ်လဝ်ႈ မႄႈသူဢိူၺ်း။ သူဝူၼ်ႉတူၺ်းလႄႈ ၵူၼ်းႁဵတ်းမၼ်း ၵုမ်ႇပၼီႇ ၵူၼ်းႁဵတ်းလဝ်ႈမၼ်းၼႆႉ ႁဵတ်းဢွၵ်ႇၼမ်ႉယႃႈယႃၼႆႉ ႁဵတ်းဢွၵ်ႇမႃးတိၵ်းတိၵ်း။ ပေႃးဢမ်ႇမီးၵူၼ်းၵိၼ်မၼ်းၼႆ ပေႃးၵမ်းမႃး ၼမ်ႉလဝ်ႈၼွင်းၵမ်းတေလုၵ်ႈပႃးသူၵႂႃႇ။ ယွၼ်ႉပိူဝ်ႈၼမ်ႉလဝ်ႈၼႆႉ ႁဝ်းၵူဝ်မၼ်းလုၵ်ႈပႃးသူၵႂႃႇလႄႈ ႁဝ်းၸင်ႇၶၢမ်ႇၵိၼ်ပႅတ်ႈ။ ၸိူင်ႉၼႆဢႃႈ ၵေႃႈဢမ်ႇႁၵ်ႉမႂ်း။ သၢႆလိူၼ်ၶႃႈ။ ၸိူင်ႉၼႆၼႆႉ ၵေႃႈဢမ်ႇႁၵ်ႉမႂ်း။ ယႃႇပေမႃးယိပ်းၵဝ်။ လုၵ်ႉၶႃႈလႄႈ ပီႈဢိူၺ်း လုၵ်ႉၶႃႈလႄႈ။ မႃးၵိုတ်းၼင်ႇၵဝ် မဝ်းလဝ်ႈၼႆၵေႃႈ မဝ်းဝႆႉ။ ၶႃႈ ပီႈသၢႆလိူၼ်ဢိူၺ်း မႃးႁိမ်းၼႆႉၵၼ်ၶႃႈၼႃႈ ၼႆႉ ထွမ်ႇမႄႈႁၵ်ႉပီႈ တေလၢတ်ႈၼႄၵၼ်ၶႃႈၼႃႈ ပီႈဢိူၺ်း ၼႆႉ ပေႃးပီႈႁၵ်ႉလုၵ်ႈႁၵ်ႉမေးၼႆ ပီႈႁၵ်ႉၼွင်ႉၼႆၵေႃႈ ယႃႇပေၵိၼ်လဝ်ႈ ႁဵတ်းၸိူင်ႉၼႆတိၵ်းတိၵ်းၶႃႈလူးၼႆ။ ပေႃးမိူင်းလႅင်းမႃးၼႆ ၼွင်ႉဢၢင်ႈတိူင်ႇပၢင်ႇပီႈ လွင်ႈၶိုၼ်းၼႃႈႁိူၼ်းတႃယေးၼႆ သမ်ႉပေႃးဢမ်ႇလႆႈတိူင်ႇပၢင်ႇႁင်ၼႆ ပီႈၵုမ်ႇၵိၼ်လဝ်ႈမဝ်းယဝ်ႉႁေ ဝႆႉသိူင်ႇဝႆႉသၢင်ႈ ႁႂ်ႈသုတ်းၽွမ်ႉ ပေႃးဢမ်ႇပေႉတူဝ်ပေႉႁၢင်ႈၸိူင်ႉၼႆ ပီႈသၢႆလိူၼ်ဢိူၺ်း ၼႆ တူၺ်းမႄႈပိူၼ်ႈၶႃႈလူးၼႆ။ မႄႈပိူၼ်ႈၼႆႉ မေႃလၢတ်ႈမေႃၸႃ ယဝ်ႉၵေႃႈ ပိူၼ်ႈႁဵတ်းပၼ်ၵူႈလွင်ႈ ၽူဝ်ပိူၼ်ႈၼႆႉၵေႃႈ ပိူၼ်ႈၵႂႃႇၵိၼ်ၼမ်ႉသူႇရႃႇ ႁႂ်ႈမဝ်းႁဵတ်းၼႆတႃႇသေႇၼႆ ပိူၼ်ႈလူဝ်ႇႁူႉလွင်ႈၼႃႈႁိူၼ်းၶဝ်။ ပီႈႁဝ်းမီးၼႃႈႁိူၼ်းဢၼ်ၼႆႉ ႁဝ်းမီးၼႃႈႁိူၼ်းယဝ်ႉ ႁဝ်းၵုင်ႇၶေႃးႁဝ်းတေတႅၵ်ႇၵိင်ႇၼႆ ပေႃးဝႃႈပီႈၵုမ်ႇၵိၼ်လဝ်ႈႁဵတ်းၼႆတိၵ်းတိၵ်း တေႁိုဝ်ပဵၼ်ႁိူၼ်းပဵၼ်ယေး တေႁိုဝ်ပဵၼ်ၸီးပွႆးယေးၶႃႈလႃႇ ပီႈဢိူၺ်း။ ႁႃႉ ၵူၼ်းၵိၼ်လဝ်ႈ ၵႅၼ်ႇၼေႃႈ ပဵၼ်ၸီးပွႆးယေးမႃး မႂ်းလူဝ်ႇတၢင်ႇၵုင်ႇၵူၼ်းၵိၼ်လဝ်ႈဢၼ်ၼၼ်ႉၼႃႇ။ ပီႈၶႃႈလႃႇ ပီႈ ၼႄႇ ၵိၼ်လဝ်ႈၼႆႉ သဵင်ႈငိုၼ်းဝႆႉ ဢမ်ႇၸႂ်ႈၶႃႈ။ ပီႈဢမ်ႇႁဵတ်းယူႇလၢႆလၢႆဝၼ်း ဝၼ်းလၢႆလၢႆၼႆႉ ပီႈတေဢမ်ႇၵႂႃႇႁႃငိုၼ်းလႆႈမႃးႁႂ်ႈပျႃး။ ပီႈဢဝ်ၵႂႃႇၵိၼ် ဢဝ်ၵႂႃႇၵိၼ် ပေႃးႁဝ်းမီးၵွင်ၸၢင်ႈမူတ်းၵႂႃႇၵူၺ်းၶႃႈ ပေႃးဢမ်ႇႁဵတ်းႁႃၶႃႈၼႃႇပီႈ။ သထေးၸိူင်ႉၵဝ်ၼႆႉတႄႉ မၼ်းမူတ်းလႄႈ မၼ်းတိုၼ်းမူတ်း။ မၼ်းၼႆႉ ၽၵ်းၵပ်းလဝ်ႈၵေႃႈမီး ၵႂႃႇႁႃမႃးၽၵ်းၵပ်းလဝ်ႈ ဝႃႈ။ ၶႃႈ ပီႈသၢႆလိူၼ်ဢိူၺ်းၼႆႉ ၼွင်ႉတေၵႂႃႇမႃးၵူၺ်းၶႃႈၼႃႈ။ ဢိူဝ်ႈ ဢဝ်မႃးၼိူဝ်ႉမၼ်း ယႃႇဢဝ်မႃးလုပ်ႇမၼ်း လုပ်ႇၵေႃႈဢမ်ႇၶႂ်ႈၵိၼ် မႂ်းၵိၼ်ဢႃႈ။ မိူင်းလႅင်းမႃးၼႆႉ ၵိုတ်းၵႃႈမီးမႄႈၸႂ်လီဢႃႈ။ ၼမ်ႉသူႇရႃႇ ၵိၼ်ဢိမ်ႇယဝ်ႉမဝ်းၵႂႃႇ တႃၵုမ်ႇၸွမ်းတၢင်း။ သၢႆလိူၼ်ၶႃႈ ပီႈ ၼႆႉၶႃႈၼႆႉ။ ႁႃႉ။ ၼွင်ႉႁဵတ်းဝႆႉ ၼိူဝ်ႉၶူဝ်ႈႁႅင်ႈႁႅင်ႈၶႃႈၼႆႉ ၽၵ်းၵပ်းလဝ်ႈပီႈၶႃႈၼႃႈ။ မႃးၵႃႈၼင်ႇၵူၼ်းၵိၼ်လဝ်ႈၼႆႉ ၵိၼ်ၼိူဝ်ႉၶူဝ်ႈႁႅင်ႈႁႅင်ႈၼႆႉၼႆႉ။ တေၵိၼ်ၸိူင်ႉႁိုဝ်ၶႃႈလႃႇ ၶႃႈ ၽၵ်းၵပ်းလဝ်ႈၼႆႉ ၵေႃႈ ပိူၼ်ႈၵိၼ်ယဝ်ႉၵေႃႈ ၼိူဝ်ႉသၢၼ်ၼိူဝ်ႉၶူဝ်ႈၸိူင်ႉၼၼ်ၵူၺ်းၶႃႈၼႃႈပီႈ။ ၼိူဝ်ႉသင်ၼႆႉ။ ၵေႃႈ ၼိူဝ်ႉမူၶႃႈဢေႃႈ။ ၵေႃႈဢမ်ႇၶႂ်ႈၵိၼ်ၼိူဝ်ႉမူ ၵေႃႈၶႂ်ႈၵိၼ်ၼိူဝ်ႉၵႆႇၵေႃႈမႃး။ ၶႃႈတေပိင်ႈဝႆႉၶႃႈၼႃႈ မၼ်းပႆႇသုၵ်းလီၶႃႈၼႆႉ ၵေႃႈမႃးၵူဝ်တွင်ႉလီၶႃႈၼႆႉ ၵိၼ်ဢၼ်ၼႆႉၵွၼ်ႇၶႃႈလႄႈ။ မၼ်းၸွမ်းၵေႃႈ ၵေႃႈပႆႇတၼ်းယိပ်း။ ဢႃႈ သူပ်းၶႃႈလႄႈၼႃႈ။ ၸွင်ႇဝၢၼ်ၶႃႈပီႈ။ ၼိူဝ်ႉၵႆႇမႂ်းၼႃႇ ဢေႃႈ ၼိူဝ်ႉမူမႂ်းၼႃႇ မၼ်းဝၢၼ် မၼ်းမဵၼ်ဢၢႆမူ။ ၵႂႃႇႁဵတ်းမႃး ယႃႇႁႂ်ႈ ယႃႇငိၼ်းဢၢႆၼိူဝ်ႉမူၼၼ်ႉလူး၊ ႁႂ်ႈပဵၼ်ၼိူဝ်ႉမူ။ ပီႈသၢႆလိူၼ်ၶႃႈ ပေႃးပီႈတေဝၢင်းၼွင်ႉၸိူင်ႉၼၼ်တႄႉၶႃႈၼႃႈ ပေႃးတေဝႃႈ သၵ်ႉၶူဝ်းလမ် ႁႂ်ႈပဵၼ်ၶူဝ်းၽိူၵ်ႇ မႃးပဵၼ်ၼိူဝ်ႉမူ ႁႂ်ႈမႃးယိၼ်းဢၢႆၼိူဝ်ႉမူၼႆ ၼွင်ႉၸၢင်ႈႁဵတ်းပၼ်ပီႈၶႃႈၼႃႈ။ ပေႃးလီၸွပ်ႇၵႂၢမ်းမႃး ၵမ်းၵႂႃႇတၢင်းၼူၺ်ႇမၼ်းမႃးၼႃႈ မႃးလီၵႂႃႇၼႅမ်ၵႂႃႇၼႃႈ။ ၶႃႈ ပီႈသၢႆလိူၼ်ၶႃႈ ၼႆႉမႃးထွမ်ႇၼွင်ႉလၢတ်ႈၵွၼ်ႇၶႃႈလႄႈပီႈ။ မႂ်းယႃႇႁဵတ်းႁႂ်ႈတေႃးသၵေႃႈဢွၵ်ႇၼႃႈ၊ ၵဝ်ၼႆႉ ပေႃးတေႃးသဢွၵ်ႇမႃးၼႆ လပ်းပၢၵ်ႇႁၼ်ၽႂ်မႂ်း။ ၶႃႈ ပီႈသၢႆလိူၼ်ဢိူၺ်း ပီႈၶႃႈ မႃးႁိမ်းၼႆႉၵၼ်ၶႃႈပီႈဢိူၺ်း။ မိူဝ်ႈဝႃးၵေႃႈ ဝႃႈၸိူဝ်းၵိၼ်လဝ်ႈပႃႇသႃႇ ယဝ်ႉ ၽူင်းၵေႃႈ ပႆႇလႆႈတႅၼ်းၵႃႈမၼ်းၼႃႇ၊ မၼ်းဝႃႈ 1 တဝ်ႈ 200 ဝႃႈ။ ၶႃႈ ၼႆႉ ပဵၼ်ၼင်ႇၶႃႈၼႆႉ ပီႈ ပီႈလူဝ်ႇပၼ်ၵႃႈၼမ်ႉယႃႈယႃၵေႃႈ ၼွင်ႉတေၵႂႃႇပၼ်ၵူၺ်း။ ဢၼ်ၶိုၼ်းဢၼ်ၼႆႉ ၼွင်ႉတေဢဝ်ၵႂႃႇဝႆႉ ပေႃးမိူဝ်ႈၽုၵ်ႈမႃး ပီႈတွင်ႈၵိၼ်ၶိုၼ်းၶႃႈၼႃႈ။ ဢမ်ႇလႆႈ မိူဝ်ႈၼႆႉ လူဝ်ႇၵိၼ်သဵင်ႈသဵင်ႈၵၼ်ၼႃႈ။ ဢေႃႈၶႃႈ ပီႈၵေႃႈၵိၼ်ၼမ်ၵႂႃႇၼႄႈ ၵမ်းမႃးပႃးယူႇလိမ်တဵမ်ထူၼ်ႈၶႃႈဢေႃႈ။ လီဢႃႈ။ မိူဝ်ႈၽုၵ်ႈမႃး မိူင်းလႅင်းမႃး လူဝ်ႇၵႂႃႇသိုဝ်ႉလဝ်ႈမႃး သိုဝ်ႉၼိူဝ်ႉမႃး တွင်းမႃးငိၼ်း။ ဢေႃႈၶႃႈ။ ပေႃးမၼ်းသိုဝ်ႉမႃးလႆႈ ၽႃႈသွင်ၵေႃႉ ပဵၼ်ပေႃႈႁၢင်ႉမႄႈႁၢင်ႉဢဝ်မႃးၼႃႇ ၼႆၵေႃႈ။ သၢႆလိူၼ်ဢိူၺ်းၼႆႉ ပီႈသမ်ႉယၢမ်ႈၵိၼ်ယူႇၵူႈမိုဝ်ႉၵူႈဝၼ်းၼႆႉ ဢၼ်ပီႈယၢမ်ႈၵိၼ် ၶၢဝ်းလႂ်ပီႈတေလႆႈၵိၼ် ၶၢဝ်းလႂ်ပီႈတေလႆႈယူႇ ၶၢဝ်းလႂ်ပီႈတေလႆႈၵႂႃႇ ၶၢဝ်းလႂ်ပီႈတေလႆႈဢၢပ်ႇၼမ်ႉထွၵ်ႇထၢႆႇလၢႆၶူဝ်းၶူဝ်းၼႆႉ ၼွင်ႉႁဵတ်းပၼ်ၵူႈၸိူဝ်ႉၵူႈလွင်ႈၸႃႉၶႃႈ ပီႈၼႆႉ လူႇလွႆးသင်ၶႃႈလႃႇ။ ယွၼ်ႉပိူဝ်ႈၸိူင်ႉၼႆ ယွၼ်ႉပိူဝ်ႈသူၸွမ်းၸႂ်ႁဝ်း ၵူႈၸိူဝ်ႉၵူႈလွင်ႈ ႁဝ်းပေႃးဢမ်ႇပႅတ်ႈသူ။ ပေႃးဝႃႈသူဢမ်ႇႁဵတ်းပၼ်ႁဝ်း ၵူႈၸိူဝ်ႉၵူႈလွင်ႈ တင်းသူတင်းႁဝ်းၼႆႉ ၽႄတၢင်းၵၼ်။ ၶႃႈ ပီႈသၢႆလိူၼ်ၶႃႈၼႃႇ ပီႈၵေႃႈမဝ်းၼႃႇၶႃႈၼႃႇ။ မႃးၶႃႈ ႁဝ်းမိူဝ်းဢၢပ်ႇၼမ်ႉၶႃႈၼႃႇ။ မဝ်းလႆႈၵေႃႈမဝ်း ၵဝ်တိုၼ်းပႆတၢင်းပဵင်းၵၼ်ၼႃႇ။ ၶႃႈ မႃးၶႃႈလႄႈ ၼွင်ႉလႆႈဢၢပ်ႇၼမ်ႉၶႃႈ။